တႄႉၼေႃႈ ၵူၼ်းယိူဝ်ႉၼေႃႈ။ တေမႃးတူၺ်းၵၼ်ၶႃႈၼေႃႈ လၢႆတူဝ် တမ်းဢဝ်ထူဝ်းရသပ်းတူၵ်းၵႂႃႇလႄႈ လဵပ်ႈလွႆးယဝ်ႉ တမ်းၽတ်းလူင်းဢဝ်ပႅတ်ႈယဝ်ႉ။ ဢၼ်ၼႆႉဢူၼ်ႈ ႁႃး ပႃးၽင်ၼၼ်ႉၼႃႇ။ ဢဝ်ၵၼ်ႇ ဢဝ်ၵၼ်ႇ ဢဝ်တူၺ်းၼႆႉၵၼ်ႇ ပိဝ်ႇ တူၺ်းၼႃႇ တူၺ်းၼႃႇ ဝၢႆး ၸပ်းယၢင်ႈၵိၼ်ၼၼ်ႉၼႆႉ ဢေႈ ၶဝ်ယၢင်ႈၵိၼ်ၼၼ်ႉၼႆႉ။ ဢူဝ်ႇၶေႇၼေႃႈ ပႆတေႃႇ ပႆတေႃႇ။ မႃးယဝ်ႉ မႃးတူဝ်လဵၵ်ႉ တူဝ်ၼွႆႉ တူဝ်ယႂ်ႇ။ ပႆတၢင်းလႂ်။ ပႆတၢင်းၼႃႈ။ မီးတႄႉၶိုၼ်းၵႂႃႇတၢင်းၼႃႈ။ ဢၢႆႈလဝ်ႈၼႃႇ မၼ်းဢၢႆႈလဝ်ႈၼႃႇ။ ၼၼ်ႉၼႃႇ ဢၢႆႈၼွင်ႉသူႁွင်ႉမိူၼ်ၼၼ်ၼႆႉ။ ၵႂႃႇတူၺ်းႁင်းၵၼ်ၼႃႇ။ ဢူၺ်း ၼွင်ႉ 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 ၶေႃၵိၼ်ဢၼ်ၼၼ်ႉၼႃႇ မႂ်းယႃႇလဵင်ႉလႄႈ။ ပဵၼ်ၼႆလႃႇ မႂ်းဢိူၺ်း ၶူဝ်းယဝ်ႉၼၼ်ႉၼႃႇ။ ၵူၼ်းယိူဝ်ႉ ၵူၼ်းယိူဝ်ႉ။ ၼၼ်ႉၼႆ ယၢၵ်ႇၵိၼ်။ ဢူၺ်း။ ယွၼ်းၵိၼ်ၼႃႇ ယွၼ်းၵိၼ်ၼႃႇ။ ဢဝ် လႆႈယူႇ။ ၵိၼ်လႆႈ ဢဝ်လႆႈ ဢဝ်လႆႈ ဢိူဝ်ႈ။ ငၢပ်ႈ လဵပ်ႈလွႆး။ မၼ်းမႆႈလိူၼ်ၼေႃႈ တႃၼေႃႈ။ လႆႈၵွၼ်ႇၼႃႇ။ ဢူဝ်ႈ ၵူၼ်းမႃးတူၺ်းလိင်းၼမ်တႄႉ။ မၼ်းဝႃႈႁၢမ်ႈၸပ်းသတ်း။ လိင်းလႅင် လိင်းလႅင်။ လိင်းလႅင်။